မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈပီႈၼွင်ႉမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ။ မီးၼၢင်းယိင်းၶႄႇၵေႃႉၼိုင်ႈ သဵင်လင်ဢူၼ်ဢၢၼ်မေႃးမႄးၼိူဝ်ႁိူဝ်းမိၼ် ထိုင်တီႈၵူၼ်းတင်းၼမ်ပိူၼ်ႈဢွၼ်ၵၼ်တူၵ်းၸႂ်ၶႃႈ။ သေၵေႃႈ ႁွင်ႉၽူႈမီးပုၼ်ႈၽွၼ်းၶဝ်ၼႆႉ မႃးဢဝ်တူဝ်မၼ်းၼၢင်းလူင်းႁိူဝ်းမိၼ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃး သိုဝ်ႇၶၢဝ်ႇၼွၵ်ႈမိူင်းၶဝ်ၸိူဝ်းၼႆႉၼေႃႈ ပိူၼ်ႈၵေႃႈမႃးပိုၼ်ၽႄႈၶႃႈ။ ပိူင်ပဵၼ်ၼိူဝ်ႁိူဝ်းမိၼ်လမ်းၼိုင်ႈပဵၼ် DJ809 ၶွင် Air Asia ၶႃႈ။ မီးၶပ်ႉမၢႆတေဢွၵ်ႇၶၢဝ်းတၢင်းၵၢင်ၼႂ်ၸဝ်ႉၸဝ်ႉ ဝၼ်းထီႉ 22 လိူၼ်ထူၼ်ႈ 4 ပီ 2026 လုၵ်ႉတီႈဝဵင်းလူင် ၶျူင်းၶျိင်း သေၵေႃႈ ၵႂႃႇတီႈၶႂႃႇလမ်းပူဝ်ႇၼႆၶႃႈဢေႃႈ။ ဢွၼ်တၢင်းတီႈႁိူဝ်းမိၼ်တေဢွၵ်ႇၼၼ်ႉၼႃႇ ၵေႃႈမီးၼၢင်းယိင်းၵေႃႉၼိုင်ႈၶႃႈ။ မိူဝ်ႈတႄႇမၼ်းတႄႉၵေႃႈ မၼ်းၼၢင်းၼႆႉ ဢုပ်ႇၾူၼ်းသဵင်လင်ႁႅင်းၼႃႇဢႃးလႃးၶႃႈ။ ထိုင်တီႈႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းတီႈဢၼ်ၼင်ႈႁိမ်းႁွမ်းၼၼ်ႉၶႃႈၼေႃႈ ပိူၼ်ႈၵေႃႈလၢတ်ႈဝႃႈ ၼၢင်းယိင်းၵေႃႉၼႆႉ မၼ်းဢုပ်ႇၾူၼ်းသဵင်လင်ႁႅင်းၼႃႇဢႃးလႃးၼႆ လူတ်းယွမ်းသဵင်ဢိတ်းၶႃႈ ၸိူင်ႉၼႆၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉတႄႉ ဢမ်ႇပေႃးၸႂ်ၶႃႈၼႃႇ။ ပေႃးယဝ်ႉၵေႃႈ ဝႃႈႁင်းပိူၼ်ႈၶႃႈၼေႃႈ ဝႃႈၵၼ်ၵႂႃႇဝႃႈၵၼ်မႃး ထိုင်တီႈသဵင်လင်ဢူၼ်ဢၢၼ် မေႃးမႄး ပိူၼ်ႈပေႃးဢွၼ်ၵၼ်တူၵ်းဢူၵ်းတူၵ်းၸႂ်ႁဵတ်းၼႆဢေႃႈ။ ၵမ်းၼႆႉ ၼၢင်းႁိူဝ်းမိၼ်ၶဝ်ၼေႃႈ ပိူၼ်ႈၵေႃႈမႃးၸွႆႈဢုပ်ႇ ၸွႆႈၵႄႈလိတ်ႈပၼ်လွင်ႈၶွင်ႉၶမ်ဢၼ်လႆႈပဵၼ်ဝႃႈသင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၵႄႈလိတ်ႈဢမ်ႇလႆႈၶႃႈ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈၶွင်ႉၶမ် လွင်ႈၵပ်းသိုပ်ႇၵပ်းသၢၼ်ၵၼ် ၾၢႆႇတၢင်းၽႃႇသႃႇ။ ၵူၼ်းၼၢင်းႁိူဝ်းမိၼ်ၶဝ်ၼႆႉသမ်ႉ ပိူၼ်ႈလၢတ်ႈၵႂၢမ်းဢင်းၵိတ်ႉၼႆၶႃႈၼေႃႈ။ မၼ်းၼၢင်းသမ်ႉဢမ်ႇပေႃးၸႂ်ထႅင်ႈၶႃႈ။ သေၵေႃႈ ႁွင်ႉသႅၼ်ႇသႄႉသွမ်းဝႃႈ ႁဝ်းၼႆႉပဵၼ်ၵူၼ်းၶႄႇဢိူဝ်ႈၼႆ ႁဵတ်းသင်လႄႈ သူဢမ်ႇလၢတ်ႈၵႂၢမ်းၶႄႇတေႃႇႁဝ်းလႃႇၼႃႇၼေႃႈ။ ပေႃးယဝ်ႉၵေႃႈ မီးၵႂၢမ်းထၢမ်ထႅင်ႈဝႃႈ ႁိူဝ်းမိၼ်သူၼႆႉ မိၼ်ဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းဢၼ်ၼႆႉ ႁဵတ်းသင်လႄႈ သူဢမ်ႇလၢတ်ႈၵႂၢမ်းၶႄႇ ႁဵတ်းသင်လႄႈ သူဢမ်ႇၸႂ်ႉၵႂၢမ်းၶႄႇ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ဢၼ်ပဵၼ်ၼၢင်းႁိူဝ်းမိၼ်ၶဝ်ၼႆႉၵေႃႈ သမ်ႉလူင်ႉလႅၼ်ႇၾၢႆႇၵႂၢမ်းလၢတ်ႈဢင်းၵိတ်ႉၼၼ်ႉၶႃႈၼႃႇၼေႃႈ။ ဢမ်ႇၸၢင်ႈလၢတ်ႈၵႂၢမ်းၶႄႇလႆႈလီလီ ဢမ်ႇၸၢင်ႈၵႄႈလိတ်ႈလွင်ႈၶွင်ႉၶမ် ပေႃးၵမ်းၼႆႉလႆႈယဝ်ႉၼႆသေလႄႈ ၵႃႈလႆႈသိုပ်ႇၾူၼ်းႁွင်ႉၽူႈမီးပုၼ်ႈၽွၼ်းၶဝ် မႃးၶပ်းၶိုင်ပၼ် ႁဵတ်းၸိူင်ႉၼႆၶႃႈ။ ၵေႃႈႁဵတ်းႁႂ်ႈႁိူဝ်းမိၼ်လမ်းၼႆႉၼႆႉ ၸိူင်ႉထိူင်းၵႂႃႇမွၵ်ႈ 1 ၸူဝ်ႈမူင်းလႆႈၸိူဝ်းၼႆႉၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၶဝ်ၼႆႉၵေႃႈ လႆႈႁပ်ႉၽွၼ်း တုမ်ႉယွၼ်ႈပႃး မၢင်ၸိူဝ်းၼႆႉ ပိူၼ်ႈတေၵႂႃႇတေႃႇႁိူဝ်းမိၼ်ထႅင်ႈၼႆၵေႃႈ မၼ်းဢမ်ႇတၼ်းၶိုတ်းယဝ်ႉၼၼ်ႉၶႃႈၼႃႇ။ မၼ်းတေမီးၶႃႈၼႃႇ မိူၼ်ၸိူင်ႉဝႃႈ လုၵ်ႉတီႈမိူင်းၼႆႉ ၵႂႃႇတီႈမိူင်းၼႆႉ ယဝ်ႉၵေႃႈတေႃႇႁိူဝ်းမိၼ်ၵႂႃႇထႅင်ႈ ႁဵတ်းၸိူင်ႉၼႆ။ မၢင်ပွၵ်ႈၼႆႉ ၶိင်ႇၶၢဝ်းယၢမ်းၼႆႉ မၼ်းၸူဝ်ႈမူင်းပၢႆ 2 ၸူဝ်ႈမူင်းၸိူင်ႉၼႆၵူၺ်းၼႆၵေႃႈ မၼ်းဢမ်ႇတၼ်းၶိုတ်းယဝ်ႉၼၼ်ႉၶႃႈၼႃႇၼေႃႈ။ ၵေႃႈတိူဝ်ႉၶိူၵ်ႈတေႃႇၵူၼ်းဢွၵ်ႇၶၢဝ်းတၢင်းပႃးလႄႈ ၸိူင်ႉၼႆၶႃႈ။ ၼၢင်းယိင်းၵေႃႉၼႆႉလၢတ်ႈဝႃႈ မၼ်းၼၢင်းၵေႃႈပဵၼ်ၼၢင်းႁိူဝ်းမိၼ်မိူၼ်ၵၼ်ၼႃႇဝႃႈ မၼ်းႁဵတ်းၵၢၼ်တီႈ သၢႆၵၢၼ်မိၼ် China Southern Airline ႁဵတ်းၸိူင်ႉၼႆဢေႃႈ။ သေၵေႃႈ မၼ်းၼၢင်းလၢတ်ႈထႅင်ႈဝႃႈ မၼ်းၼၢင်းယွမ်းႁပ်ႉဝႃႈ မၼ်းၼၢင်းသဵင်လင် ၵူၺ်းၵႃႈဝႃႈ မၼ်းၼၢင်းၵေႃႈဢမ်ႇၸႂ်ႈလႆႈႁဵတ်းဢီႈသင်ၽိတ်းလူး ႁဵတ်းၼႆ။ ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈၵူၼ်းၼိူဝ်ႁိူဝ်းမိၼ် ဢၼ်ထၢႆႇၶလိပ်ႉထၢႆႇဝီႇတီႇဢူဝ်ႇ မၼ်းၼၢင်းၼႆႉ မွတ်ႇပႅတ်ႈ ပေႃးယဝ်ႉၵေႃႈ ၵၼ်ႇတေႃးယွၼ်းၼွမ်း ႁဵတ်းၸိူင်ႉၼႆ။ ၼွၵ်ႈလိူဝ်သေၼၼ်ႉၼႆၶႃႈ မၼ်းၼၢင်းလၢတ်ႈဝႃႈ ဢူၺ်းၵေႃႉမၼ်းထႅင်ႈသီႇၵေႃႉၼႆႉ ဢမ်ႇၸၢင်ႈၶိုၼ်ႈႁိူဝ်းမိၼ်။ ၵွပ်ႈၼၼ်လႄႈ မၼ်းၼၢင်းၵေႃႈတုၵ်းယွၼ်းႁႂ်ႈသၢႆၵၢၼ်မိၼ်ၼႆႉ မႃးသပ်းၸႅင်ႈသပ်းလႅင်းဢိတ်းလူး ယဝ်ႉၵေႃႈမႃးၸၢႆႇပၼ်ၵႃႈယွတ်ႇတႅၼ်းမၼ်းလူး။ လိူဝ်သေၼၼ်ႉၵေႃႈ လွၵ်ႇငိုတ်ႈပႃးထႅင်ႈဝႃႈ သင်ဝႃႈဢမ်ႇလႆႈႁပ်ႉၶေႃႈၵႂၢမ်းတွပ်ႇတီႈဢၼ်ၵိုင်ႇငၢမ်ႇတႄႉ ဢမ်ႇလူဝ်ႇမိၼ်ၵၼ်ၼေႃႈဝႃႈ။ မၼ်းၼၢင်းၵေႃႈလၢတ်ႈၸိူင်ႉၼႆၶႃႈ။ လႆႈႁူႉဝႃႈ ႁိူဝ်းမိၼ်လမ်းၼႆႉၼႆၶႃႈၼႃႇ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ တေဢွၵ်ႇၶၢဝ်းယၢမ်း 2 မူင်းၵၢင်ၼႂ်ၶႃႈၼေႃႈ။ ၵူၺ်းၵႃႈဝႃႈ လႆႈၸိူင်ႉထိူင်းၵႂႃႇသေၵေႃႈ ဢွၵ်ႇၼႆႉပဵၼ် 3 မူင်းပၢႆ 22 မိၼိတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၼၢင်းလၢတ်ႈဝႃႈ ဢၼ်တီႈမၼ်းပဵၼ်ၸိူင်ႉၼႆတႄႉ မၼ်းၼၢင်းၸႂ်ၸႃႉၸႂ်လမ်ႁႅင်းၼႃႇဢႃးလႃး ၵွပ်ႈပိူဝ်ႈဝႃႈ ဢူၺ်းၵေႃႉမၼ်းသီႇၵေႃႉၼၼ်ႉ ဢမ်ႇၸၢင်ႈၽၢၼ်ႇလၢၼ်ႇလဝၵလႆႈ ယဝ်ႉဢမ်ႇၸၢင်ႈၶိုၼ်ႈႁိူဝ်းမိၼ်လႆႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၵေႃႈၸင်ႇလႆႈဢုပ်ႇၾူၼ်းဝႃႈ သဵင်လင်ဝႃႈသင်ဝႃႈ ႁဵတ်းၸိူင်ႉၼႆ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ ဢၼ်တၢင်း ဢၼ်ၵူၼ်းတီႈပိူၼ်ႈဢွၵ်ႇၶၢဝ်းတၢင်းၼႆႉ ပိူၼ်ႈၵေႃႈလၢတ်ႈဝႃႈ လိုၼ်းသုတ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈမႃးႁွင်ႉဢဝ်တူဝ်မၼ်းၼၢင်းၼႆႉ လူင်းႁိူဝ်းမိၼ်ၵႂႃႇ ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၼႆၶႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၵေႃႈၶႃႈၼေႃႈ။ မၼ်းၵေႃႈမီးၸွတ်ႇမီးၸေးဝႆႉတႄႉၵေႃႈၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼႃႇ။ ဢေႃႈၶႃႈ ပေႃးလၢတ်ႈၵဵဝ်ႇၵပ်းလွင်ႈပီႈၼွင်ႉၶႄႇၼႆႉၵေႃႈ ၵႆႉၵႆႉႁၼ်ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ ပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇႁၼ်ထိုင်ဝႃႈၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇႁၼ်တီႈၼႂ်းၶၢဝ်ႇသေၶႃႈၼေႃႈ ၵေႃႈမႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ပေႃးၼၼ်ၼႆၸိုင် ၵမ်းၼႆႉႁဝ်းၶႃႈတေမႃးဢၢၼ်ႇတၢင်းႁၼ်ထိုင်ယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁပ်ႉထွမ်ႇဝႆႉယူႇတီႈၼႂ်းမိူင်းတႆးၼႆႉၶႃႈၼေႃႈ။ ယိၼ်းၸူမ်းတႄႉၶႃႈ တီႈပီႈၼွင်ႉႁဝ်းၶႃႈ ၸွႆႈပွင်ႇလႅင်းမႃးပၼ်ၼႆႉၶႃႈၼေႃႈ။ မႂ်ႇသုင်ၶႃႈ ၶွပ်ႈၸႂ်လႆႈႁူႉၸွမ်းၶႃႈ ၵူႈလွင်ႈလွင်ႈ ပွတ်းဝၼ်းဢွၵ်ႇၵၢင်တႄႉတႄႉၶႃႈ။ ဢေႃႈ ယိၼ်းလီၶႃႈ။ တၢင်းပွတ်းဝၼ်းဢွၵ်ႇၵၢင်ၼႆႉၵေႃႈ လမ်ႇလွင်ႈၶႃႈၼေႃႈ ယွၼ်ႉဝႃႈမၼ်းမီးၽွၼ်းတုမ်ႉယွၼ်ႈ တေႃႇႁဝ်းၸိူင်ႉၼႆၶႃႈၼႃႇ ပီႈၼွင်ႉႁဝ်းၼေႃႈ။ မႃးထႅင်ႈၶႃႈ ၶွပ်ႈၸႂ်လႆႈႁူႉၶၢဝ်ႇလူမ်းႁႅင်းၼႂ်းမိူင်းၶႄႇလႄႈ ၶၼ်လႅၵ်ႈငိုၼ်းၸွတ်ႇၸေးလီတႄႉၶႃႈ။ လႆႈၸႂ်ထွမ်ႇၶႃႈဢေႃႈ လွင်ႈၶၼ်ငိုၼ်းၸိူင်ႉၼႆ မီးၵူႈဝၼ်းၶႅၼ်းလီၶႃႈ။ ဢေႃႈၶႃႈ လီယဝ်ႉၶႃႈ ပေႃးၼၼ်ၶႃႈၼႆၵေႃႈ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ၼႆၶႃႈၼေႃႈ။ ၶၼ်လႅၵ်ႈငိုၼ်းႁေ ၶၼ်ၶမ်းႁေ ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ် တွၼ်ႈတႃႇမွၵ်ႇႁၢင်ႈလီႁၢင်ႈလီ တီႈဢၼ်ပီႈၼွင်ႉႁဝ်းၶႃႈ တွၼ်ႈမႃးၼႆၶႃႈ။ လွင်ႈမီးဝိၼႄးဢၼ်ဝႃႈၼႆႉ လမ်ႇလွင်ႈၼေႃႈၼႆႉ မႅၼ်ႈယဝ်ႉၶႃႈ လမ်ႇလွင်ႈတႄႉတႄႉၶႃႈဢေႃႈ။ ပိူၼ်ႈဝႃႈ ၵူၼ်းႁဝ်းၶႃႈၼႆႉ ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈယဝ်ႉ ပေႃးဢမ်ႇမီးဝိၼႄးၼႆတႄႉၵေႃႈ ဢမ်ႇပႆႇတဵမ်ထူၼ်ႈၼႆၶႃႈဝႃႈ။ ဝိၼႄးၼႆတႄႉၵေႃႈ ဝိၼႄးပဵၼ်ၵႂၢမ်းပႃႇလိၼေႃႈ ၵမ်းပိူၼ်ႈတေဝႃႈ သၢႆမွၵ်ႇၶွမ်ႇၼႆႉ လၢတ်ႈၵႂၢမ်းႁင်းဢမ်ႇႁူႉႁဵတ်းၼႆၼႃႇ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၽႃႇသႃႇၵႂၢမ်းလၢတ်ႈၼႆႉၶႃႈၼေႃႈ ၵေႃႈလႆႈႁၼ်ပီႈၼွင်ႉၶႃႈ မၢင်ၵေႃႉ လၢႆၵေႃႉၸိူင်ႉၼႆၼေႃႈ ပၼ်တၢင်းႁၼ်ထိုင်မႃး။ မိူဝ်ႈပွၵ်ႈၼိုင်ႈ ၶႃႈတႅမ်ႈဝႃႈ ၶႃႈၵႂႃႇဢႅဝ်ႇသူၼ်ဢူးယဵၼ်ႇၼႆဝႃႈ မီးပီႈၼွင်ႉႁဝ်းၶႃႈၵေႃႉၼိုင်ႈ တႅမ်ႈမႃး ႁဵတ်းသင်လႄႈဝႃႈ သူၼ်ဢူးယဵၼ်ႇ ႁဵတ်းသင်လႄႈဝႃႈ သူၼ်သိူဝ်းၼႆဝႃႈၼေႃႈ။ ၵမ်းၼႆႉ ၶႃႈၵေႃႈၶိုၼ်းထၢမ်ဝႃႈ သူၼ်မွၵ်ႇ ၶဝ်ဝႃႈ ႁဵတ်းသင်လႄႈဢမ်ႇတႅမ်ႈသူၼ်မွၵ်ႇ။ ၵမ်းၼႆႉ ၶႃႈၶိုၼ်းထၢမ်ဝႃႈ သူၼ်မွၵ်ႇလႄႈ သူၼ်ဢူးယဵၼ်ႇ ပိူင်သင်ၵၼ်ၼႆၶႃႈၼေႃႈ။ ၶဝ်ဝႃႈ ပေႃးဝႃႈ တႅမ်ႈသူၼ်ဢူးယဵၼ်ႇၼႆႉ လၢတ်ႈၵႂၢမ်းပိူၼ်ႈဢေႃႈ ၵႂႃႇဢဝ်ၵႂၢမ်းပိူၼ်ႈမႃးၸႂ်ႉဢေႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈလၢတ်ႈမႃးဝႃႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈယိၼ်းၸူမ်းယူႇၼေႃႈ တီႈဢၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ယဝ်ႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃး ဝႃႈသင်ဝႃႈၸိူင်ႉၼႆၼေႃႈ။ ၶႃႈတႄႉၵေႃႈ ယိၼ်းလီႁပ်ႉထွမ်ႇ တၢင်းႁၼ်ထိုင်ၵူႈၵေႃႉဝႃႈ ၵူၺ်းဢႃႈ ဢၼ်တီႈၶႃႈႁဝ်းၶႂ်ႈပၼ်တၢင်းၶႆႈၸႂ်တႄႉၵေႃႈၼႆႉ ဢူးယဵၼ်ႇၼႆႉ မၼ်းလုၵ်ႉတီႈပႃႇလိမႃး ၸွင်ႇမႅၼ်ႈၶႃႈ ၶေႃႈၵႂၢမ်းပႃႇလိ ႁဵတ်းၸိူင်ႉၼႆၼေႃႈ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းပႃႇလိၼႆႉ မၼ်းၸႂ်ႈလႄႈဝႃႈ ၵူၼ်းၶိူဝ်းလႂ်ၶိူဝ်းၼိုင်ႈ ၸႂ်ႉၵၼ်ၼၼ်ႉၵူၺ်းၼႆၶႃႈၼေႃႈ။ တၢင်ႇတီႈတၢင်ႇတၢင်း ပိူၼ်ႈၵေႃႈၸႂ်ႉမိူၼ်ၵၼ်။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းဝႃႈ ရထားၶႃႈၼေႃႈ၊ တၢင်းမိူင်းႁဝ်းၼႆႉ တေႁွင်ႉ ရထား ၸွင်ႇမႅၼ်ႈ ရထား၊ တၢင်းထႆးတေႁွင်ႉ รถไฟ ၼႆ။ ပေႃးဝႃႈႁဝ်းၶႃႈမႃးတူၺ်း ပႃႇလိၵေႃႈပဵၼ် ရထ ႁႂ်ႈၼႆႉ ၸွင်ႇမႅၼ်ႈၶႃႈ။ ၼၼ်ႉယဝ်ႉၶႃႈ။ မၢင်ပွၵ်ႈမၢင်လႂ်ၼႆႉ ၵႂၢမ်းႁဝ်းတီႈဢၼ်ႁဝ်းၶႃႈၸႂ်ႉမႃး ပီယၢဝ်းၶၢဝ်းႁိုင်သေ ႁဝ်းတေၵႂႃႇဢီးဝႃႈပဵၼ်ၵႂၢမ်းပိူၼ်ႈ ပဵၼ်ၵႂၢမ်းပိူၼ်ႈတိၵ်းၼႆၵေႃႈ ပဵၼ်လွင်ႈတီႈလီသေလၢႆၶႃႈၼေႃႈ။ ႁဵတ်းသင်လႄႈၶႃႈလႃႇ ၸိူင်ႉၼႆၶႃႈ တေယွၼ်းၶႆႈၼႄပၼ်ပီႈၼွင်ႉၶႃႈ။ မီးယူႇပွၵ်ႈ မိူဝ်ႈၵွၼ်ႇ မိူဝ်ႈၵူႈပွၵ်ႈ ၵူႈပွၵ်ႈၼႆႉၶႃႈၵေႃႈ ဝူၼ်ႉၸိူင်ႉပီႈၼွင်ႉႁဝ်းၼႆႉ မႃးပေႃးဝႃႈ ဢူဝ်ႈ ၼႆႉပဵၼ်ၵႂၢမ်းပိူၼ်ႈ ၼႆႉပဵၼ်ၵႂၢမ်းပိူၼ်ႈၼႆၼႆႉ။ ယဝ်ႉဝႃႈ မီးယူႇပွၵ်ႈၼိုင်ႈၶႃႈ လႆႈၵႂႃႇႁဵၼ်းၵဵဝ်ႇၵပ်းလွင်ႈၽႃႇသႃႇၼႆႉ ၽႃႇသႃႇလိၵ်ႈလၢႆးၼႆႉ ၵမ်းသိုဝ်ႈၼေႃႈ တင်ႈၸႂ်တင်ႈၶေႃးႁႂ်ႈၵႂႃႇႁဵၼ်းၼႆႉ ဢၵျွင်းဝႃႈ မိူင်းၼိုင်ႈၶိူဝ်းၼိုင်ႈ ႁၢင်ႈႁဵတ်းၸိူင်ႉၼႆၼႆႉၶႃႈၼႃႇ ပိူၼ်ႈတေမီးမိူၼ်ၸိူင်ႉဝႃႈ ၽႃႇသႃႇပိူၼ်ႈၼေႃႈ ၽႃႇသႃႇၶွင်တူဝ်ၸဝ်ႈၵဝ်ႇႁဝ်းတႄႉ ယဝ်ႉၵေႃႈ မၼ်းတေမီးၽႃႇသႃႇ ဢၼ်လုၵ်ႉမႃးတီႈသၼ်သၵိတ်ႉ ဢၼ်လုၵ်ႉမႃးတီႈပႃႇလိ ဢၼ်လုၵ်ႉမႃးတီႈဢင်းၵိတ်ႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၽႃႇသႃႇထွႆၵႂၢမ်း မၢင်ၶေႃႈမၢင်ၶေႃႈၼႆႉ ပိူၼ်ႈၵေႃႈၸႂ်ႉ ၸႂ်ႉတိၵ်းတိၵ်း ႁႄႉၵေႃႈ ဢဝ်ၵႂႃႇမႃး ပိူၼ်ႈၵေႃႈ ဢၼ်ၼႆႉပဵၼ်ၵႂၢမ်းႁဝ်း ပိူၼ်ႈၵေႃႈဝႃႈ ႁဵတ်းၸိူင်ႉၼႆၵူၺ်းၼႃႇ ပိူၼ်ႈၸႂ်ႈလႄႈဝႃႈ ဢီႈ ဢူၺ်း ၼႆႉၵႂၢမ်းပိူၼ်ႈ ၼႆႉၵႂၢမ်းပိူၼ်ႈ ပေႃးႁဝ်းၵႂႃႇၼႄဝႃႈ ၼႆႉၵႂၢမ်းပိူၼ်ႈ ဢီႈဝႃႈ ၼႆႉၵႂၢမ်းပိူၼ်ႈၼႆ ပိူၼ်ႈၼႆႉၸူမ်းၼႃႇ ယုမ်ႉဢႃႈၼေႃႈ။ ၸွင်ႇဝႃႈၼၼ်ၶႃႈ။ ဢၼ်ၼႆႉတႄႉၵေႃႈ ၶႃႈၵေႃႈၶႂ်ႈမႃးသျႄးၼႄပၼ်ပီႈၼွင်ႉၶႃႈဝႃႈ မၼ်း ဝႃႈၽႂ်ၵေႃႈယဝ်ႉၼၼ်ႉၶႃႈၼႃႇၼေႃႈ ၵႂၢမ်းတီႈဢၼ်ပိူၼ်ႈၸႂ်ႉၼႆႉ ပိူၼ်ႈၵေႃႈဝႃႈ ၼႆႉပဵၼ်ၵႂၢမ်းႁဝ်း ႁဵတ်းၸိူင်ႉၼႆၵူၺ်းၼႃႇ ၸွင်ႇမႅၼ်ႈၶႃႈၼႆႉ။ မႃးထႅင်ႈၶႃႈ ပႂ်ႉထွမ်ႇယူႇၵူႈဝၼ်းၶႃႈ ၵုၼ်ႁဵင်ၶႃႈၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈၽႃႇသႃႇၵႂၢမ်းလၢတ်ႈၼႆႉ မၼ်းၵေႃႈပဵၼ်လွင်ႈ ၶဝ်ႁွင်ႉဝႃႈ သႅၼ်ႇသတိပ်ႉ ၼႆၶႃႈၼေႃႈ။ မိူၼ်ၸိူင်ႉထွႆၵႂၢမ်းမၢင်ထွႆမၢင်ထွႆ တီႈမၼ်းလုၵ်ႉတီႈပႃႇလိမႃး လုၵ်ႉတီႈသၼ်သၵိတ်ႉမႃးလႄႈ ၸိူင်ႉၼႆၼႆႉ ၶႃႈဝူၼ်ႉဝႃႈႁဝ်းၶႃႈၸႂ်ႉၵႂႃႇ မၼ်းၵေႃႈဢမ်ႇပဵၼ်သင်ၼႃႇ။ ၼႆႉပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်း။ ပီႈၼွင်ႉၶႃႈသမ်ႉႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈ။ ဢၼ်တီႈႁဝ်းၶႃႈ ဢၼ်တီႈပီႈၼွင်ႉၶႃႈ ၵမ်ႈၼမ်ဢမ်ႇႁၼ်လီလႄႈ ဢၼ်တီႈႁၼ်ထိုင်ဝႃႈ ဢမ်ႇပေႃးပၼ်ႁႅင်းလႆႈၵေႃႈ မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ဢမ်ႇဝႃႈတေပဵၼ်လွင်ႈလၢတ်ႈတၢင်းၸႃ လွင်ႈတႅမ်ႈၼႆႉ ၶဝ်တင်ႈၸႂ်တင်ႈၶေႃးႁေၵေႃႈ လၢတ်ႈၵႂၢမ်းပိူၼ်ႈ ၼမ်ၼႃႇ ဢၼ်ၼၼ်ႉၼႆႉ ဢၼ်ၼၼ်ႉတႄႉ ႁဝ်းဝႃႈပဵၼ်မဵဝ်းၼိုင်ႈ။ တူဝ်ယၢင်ႇပိူင်တႅၵ်ႈမၼ်း ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၼႃႇ မၢင်ၵေႃႉၼႆႉၼႄႇ ၶဝ်တေဝႃႈ ႁဝ်းၶႃႈၼႆႉတႄႉၵေႃႈ ယူႇတၢင်းၼႆႉၶႃႈၼႄႇ ၶျၢၼ်းတွင်ႇ ၶျၢၼ်းမျွၵ်ႉ ၶျၢၼ်း ဢၼ်ၼႆႉၼႄႇ ၸွင်ႇယၢမ်ႈငိၼ်းၶႃႈ။ ယဝ်ႉၵေႃႈ တွင်ႇၸီး သင်သင်ႁႄႉၼႄႇ ယဝ်ႉၵေႃႈ ဢီႈသင်လၢႆလၢႆ ဢမ်ႇႁူႉ မၼ်းမီးၼမ်ႁႅင်းၼႃႇ။ ဢၼ်တႄႉမၼ်း တႅၼ်းတီႈႁဝ်းၶႃႈတႄႉၵေႃႈ ႁွင်ႉဝႃႈယင်းၵေႃႈ သျၢၼ်းၶျေႇ သျၢၼ်းတွင်ႇ သျၢၼ်းမျွၵ်ႉ ၵႂႃႇႁၼ်ၸိူင်ႉၼႆ ႁဝ်းလၢတ်ႈလႆႈပဵၼ်ၵႂၢမ်းတႆး ႁဝ်းဝႃႈ မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းႁွင်ႇ ၼႆႉ ဢၼ်ၼႆႉ ႁဝ်းလၢတ်ႈလႆႈ ဢမ်ႇၸႂ်ႈႁႃႉၼေႃႈ။ ဢၼ်ၼႆႉပဵၼ်ႁႅင်းမဵဝ်းၼေႃႈ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ မီးၸိူင်ႉႁိုဝ်ထႅင်ႈ မိူၼ်ၸိူင်ႉဝႃႈ ပီႈၼွင်ႉႁဝ်းၶႃႈ ဢၼ်ယၢင်ႇၵေႃႈ တၢင်ႇယိုၼ်ႈလိၵ်ႈၼႆႉၵေႃႈ ၶျွၵ်ႉ ႁဝ်းတေၶျွၵ်ႉပၼ် ၶျွၵ်ႉပၼ် ၶျွၵ်ႉပၼ် ဢၼ်ၼႆႉ ႁဝ်းလၢတ်ႈၵႂၢမ်းတႆးလႆႈဝႃႈ ဢူဝ်ႇၶေႇ တၢင်ႇယိုၼ်ႈမႃးလႆႈၶႃႈ ဢူဝ်ႇၶေႇ ႁဝ်းတေတၢင်ႇယိုၼ်ႈပၼ်ၶႃႈၼႆ မိူၼ်ၸိူင်ႉဝႃႈ လွင်ႈႁဵတ်းၵဵဝ်ႇၵပ်းလွင်ႈဝတ်းဝႆႉ ဝႃႈသင်ဝႃႈၸိူင်ႉၼႆ မၼ်းလၢတ်ႈၵႂၢမ်းတႆးၵေႃႈလႆႈၼၼ်ႉၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ႁဵတ်းၼႆၶႃႈၵေႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းဢမ်ႇၸႂ်ႈလႄႈဝႃႈႁင်းၽႂ်ၼေႃႈ ယုၵ်ႉတူဝ်ယၢင်ႇမၼ်းၼႃႇ မိူၼ်ၸိူင်ႉမၢင်ၵေႃႉၼႆႉ တိုၼ်းဝႃႈတင်ႈၸႂ်တင်ႈၶေႃး မိူၼ်ၸိူင်ႉဝႃႈ လၢတ်ႈၵႂၢမ်းပိူၼ်ႈတႄႉတႄႉႁဵတ်းၼႆႉ ၸိူင်ႉၼႆတႄႉ ႁဝ်းၵေႃႈ ၶႂ်ႈပၼ်ႁႅင်းၵေႃႈၶႃႈၼေႃႈ။ ၵႂၢမ်းတႆးႁဝ်းမီးယူႇ ႁဝ်းၵေႃႈၸႂ်ႉၵႂၢမ်းတႆးႁဝ်းၶႃႈလႆႈႁဵတ်းၼႆၼႃႇ။ ပေႃးဝႃႈပဵၼ်ထွႆႈၵႂၢမ်း ပဵၼ်ၶေႃႈ ပဵၼ်ၶေႃႈၸိူင်ႉၼႆ ႁဝ်း မိူၼ်ၸိူင်ႉဝႃႈ ယထႃးၼႆႉ မၢင်ၵေႃႉပေႃး ႁဵတ်းသင်လႄႈဝႃႈ ယထႃးၼႆႉ ယထႃးၼႆႉ မၼ်းပဵၼ်ထွႆႈၵႂၢမ်းတီႈလုၵ်ႉမႃးတီႈပႃႇလိၶႃႈၼႃႇ။ ဢမ်ႇၸႂ်ႈႁႃႉ ႁဝ်းၸႂ်ႉယထႃးၼႆႉၵေႃႈ ယထႃးႁဵတ်းၸိူင်ႉၼႆ မႃး တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉတႄႉၵေႃႈ မၼ်းႁႅင်းဝႆႉတႄႉၶႃႈၼေႃႈ ဝႃႈလွင်ႈလၢၵ်ႇလၢႆးၵေႃႈ ၼမ်မႃးၼႃႇတႄႉၼေႃႈ ၼႆ ၸႂ်ႈယဝ်ႉၶႃႈ။ မႃးထႅင်ႈၶႃႈ ႁဵတ်းႁိုဝ်ၵေႃႈ မၼ်းတေဢုပ်ႇၵၼ်လႆႈယၢပ်ႇယူႇ ဢီႇရၢၼ်ႇတင်းဢမေႇရိၵၢၼ်ႇၼၼ်ႉ ၵွပ်ႈၵႂၢမ်းလၢတ်ႈၶဝ်ဢမ်ႇမိူၼ်ၵၼ်ၼၼ်ႉယဝ်ႉၼႆ ဝႃႈၼၼ်။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ် တေၶတ်းၸႂ်ဢဝ်မႃးဢပ်ႉတဵတ်ႉပၼ်ၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈဝဵင်းၵဵင်းတုင်သေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ဢီႇရၢၼ်ႇႁဵတ်းၶဵင်ႇတႃႉၼႆႉၵေႃႈ ယွၼ်ႉမီးၶႄႇ ဢေႃႈ ဢီႇရၢၼ်ႇႁတ်းၶဵင်ႇတႃႉၼႆႉၵေႃႈ ယွၼ်ႉမီးၶႄႇၵူၺ်းၶႃႈတႄႉ ပၼ်ႁႅင်း UN ၼႆႉၵူၺ်းၼႆၶႃႈ။ UN ၼႆႉပွင်ႇသင်ၶႃႈၼႄႇ။ မီးၶေႃႈၵႂၢမ်းလပ်ႉသင် ၸိူင်ႉႁိုဝ်မႃးထႅင်ႈဝႃႈၼႆၼႃႇ တႃႇၶႂ်ႈႁူႉၵူၺ်းယဝ်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵၢပ်ႈလူင်သၢမ်ပိူင်ဢၼ်ဝႃႈၼၼ်ႉ ၺႃးၵၢပ်ႈပၢၼ်ႁဝ်းၼႆႉ တဵမ်တဵမ်ယဝ်ႉၶႃႈၼေႃႈ ၼႆၼေႃႈ။ ၼၼ်ႉယဝ်ႉၶႃႈ ပေႃးဝႃႈမႃးဝူၼ်ႉၵႂႃႇဝူၼ်ႉမႃးၵေႃႈ မၢင်ပွၵ်ႈၼႆႉ ဢူၺ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၺႃးၽေးႁၼ်ၽေးၼမ်ၼေႃႈ ၽေးတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၼၼ်ႉၵေႃႈ ဢူဝ်ႈ လီၵူဝ်လီၵၢၵ်ႇၼေႃႈ ၽေးသၽႃႇဝ ယဝ်ႉၵေႃႈ ၽေးပၢင်တိုၵ်း လႄႈ ႁဵတ်းၸိူင်ႉၼႆထႅင်ႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ယူႇဝဵင်းသီႇသႅင်ႇသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ဢမေႇရိၵၢၼ်ႇ တိုၼ်းသုမ်းဢီႇရၢၼ်ႇၵူၺ်းဝႃႈ ၼႆ ပီႈႁဝ်းပၼ်တၢင်းႁၼ်ထိုင်မႃး။ သၢႆငၢႆငဝ်းလၢႆး တေပဵၼ်ႁိုဝ်တႄႉ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၶႃႈ ယူႇတီႈသီႇပေႃႉသေ ထွမ်ႇပၼ်ႁႅင်းယူႇၶႃႈဢေႃႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼႆ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶႃႈယူႇတႃႇသေႇၶႃႈ။ ဢေႃႈ လီတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ဢၼ်ပဵၼ်ၼၢင်းဝိသႃႇၶႃႇ ဢၼ်ဝႃႈၼၼ်ႉ ယဝ်ႉၼေႃႈ ႁဝ်းဢမ်ႇႁၼ်သူထဝ်ႈသေပွၵ်ႈဢေႃႈ။ တူၵ်းၸႂ် ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆ တီႈပွင်ႇၵႂၢမ်းမၢႆၼႆႉၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼႃႇ။ ၶႄႇဢမ်ႇလႆႈၸႂ်ၼႃႈၸပၢၼ်ႇ ဢေႃႈ ဝႃႈၼၼ်ၶႃႈ။ ဢေႃႈ မိူဝ်ႈလဵဝ်ၼႆႉ ၶႄႇဝွင်ႈဢႅင်ႇၵေႃႈ ဢၼ်ၶႄႇႁႄၸပၢၼ်ႇႁႄၵေႃႈ မႃးႁႅင်းမိူၼ်ၵၼ်ၶႃႈၼေႃႈ။ မိူဝ်ႈဝႃးၼႆႉ ၶႃႈလႆႈႁၼ်မႅၼ်ႈၶၢဝ်ႇငၢဝ်းႁူဝ်ၼိုင်ႈၶႃႈၼႃႇ ဝႃႈၸပၢၼ်ႇၼႆႉ ၶဝ်တေၶၢႆၶိူင်ႈၵွင်ႈၵၢင်ႇၶဝ်ၼႆၼေႃႈ ပီႈၼွင်ႉၼေႃႈ။ မိူဝ်ႈတႄႇမၼ်း ၶႃႈပူၼ်ႉဝႃႈ ဢမ်ႇၸႂ်ႈၶၢဝ်ႇလွင်ႈယႂ်ႇယူႇ မၼ်းပေႃးမီးၽွၼ်းတုမ်ႉယွၼ်ႈဢီႈသင် တၢင်းႁဝ်းယူႇၼေႃႈၼႆ ၶႃႈၵေႃႈလွမ်ဝူၼ်ႉယူႇ မိူဝ်ႈဝႃးၼႆႉၼႃႇ ႁၼ်မႅၼ်ႈယူႇၶၢဝ်ႇၼႆႉ။ ၵူၺ်းဝႃႈ မိူဝ်ႈၵႆႈၼႆႉ ၶႃႈလႆႈထွမ်ႇမႅၼ်ႈ ဢၼ်ၽူႈႁူႉၶဝ်ပိူၼ်ႈဢုပ်ႇၵၼ်ၼေႃႈ ၶဝ်ဝႃႈပဵၼ်လွင်ႈယႂ်ႇဝႃႈၼႃႇ လွင်ႈၼႆႉၼႆႉ လွင်ႈၸပၢၼ်ႇပိူၼ်ႈၽဝ်ႇတေၶၢႆၶိူင်ႈၵွင်ႈၵၢင်ႇဝႃႈသင်ဝႃႈၸိူင်ႉၼႆၼႃႇ ပဵၼ်လွင်ႈတၢင်းမၼ်းပဵၼ်ႁိုဝ်ၼႆ တေၶတ်းၸႂ်ဢၢၼ်ႇတူၺ်းႁေ ယဝ်ႉၵေႃႈတေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵတ်ႉသင်ၵေႃႈတၢႆၵွပ်ႈၼၼ်ႉၼႆဝႃႈၼႆၼေႃႈ ၵူၼ်းႁႃၽိုင်ႈၼေႃႈ ၼၼ်ႉၼႃႇဝႃႈ ၵႂႃႇႁႃၽိုင်ႈ ယဝ်ႉၵေႃႈသမ်ႉ လူႉသဵင်ႈသၢႆၸႂ်ၵႂႃႇၼႆၶႃႈၼႃႇ။ မႃးထႅင်ႈၶႃႈ ယူႇဝဵင်းၵုၼ်ႁဵင်သေ ထွမ်ႇတႃႇသေႇၶႃႈ။ ဢူဝ်းႁူဝ်း လီတႄႉၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၵုၼ်ႁဵင်ၼႆ လႆႈႁၼ်တီႈဝဵင်းၵုၼ်ႁဵင်ၼႆႉ ပိူၼ်ႈမီးဝႆႉသႅင်ႇလၢၼ်ႉၶႃႈၼေႃႈ သႅင်ႇလၢၼ်ႉ ဢီႈသင်ၵေႃႈလႆႈ တၢင်းၵိၼ်တၢင်းယမ်ႉ ႁွႆႁူင်ဝႃႈသင်ဝႃႈ ၸိူဝ်းၼႆႉ ၸိုဝ်ႈသဵင်လင်ယဝ်ႉၼေႃႈ ၸွင်ႇမႅၼ်ႈၶႃႈ။ ႁွႆႁူင် ႁွႆသႃႇဝႃႈသင်ဝႃႈ ၸိူဝ်းၼႆႉ တၢင်းပွတ်းတွၼ်ႈၼမ်ႉပၢင် ၸိူဝ်းၼႆႉၶႃႈယဝ်ႉၼေႃႈ ႁၼ် လႆႈႁၼ်မႅၼ်ႈၼႆၵေႃႈ ဢူဝ်ႈ လီ ဢၼ်တႄႉမၼ်းၼႆႉ ၶႃႈၸၢႆးမွၵ်ႇႁွမ်ၵေႃႈ ပၼ်ႁႅင်းၼႃႇၶႃႈၼႃႇ တီႈဢၼ်ပီႈၼွင်ႉႁဝ်းၶႃႈ ပိုတ်ႇသႅင်ႇပိုတ်ႇလၢၼ်ႉ ၵႃႉၶၢႆ တၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆၼေႃႈ မၼ်းၵေႃႈပဵၼ်လွင်ႈတီႈလီၶႃႈၼႃႇ။ ပေႃးဝႃႈ ယူႇဝႆႉတီႈၼႂ်းပိုၼ်ႉတီႈလႂ် ၸၢင်ႈၵႃႉ ၸၢင်ႈၶၢႆ ၸၢင်ႈႁဵတ်းၵိၼ်ႁႃၵိၼ်လဵင်ႉတွင်ႉ မၼ်းၵေႃႈပဵၼ်လွင်ႈတီႈလီၶႃႈၼေႃႈ။ ယဝ်ႉၵေႃႈ လႆႈႁၼ်ပီႈၼွင်ႉၶႃႈ မၢင်ၵေႃႉ တီႈဢၼ်ပိူၼ်ႈႁဵတ်းၵၢၼ်ၵႃႉၶၢႆ တီႈၼႂ်းမိူင်းထႆးႁႃႉ သင်ႁႃႉၼႆ တီႈပိူၼ်ႈႁဵတ်းပဵၼ်ၶွမ်ႇပၼီႇ ပဵၼ်တၢင်းၵၢၼ်ၸိူင်ႉၼႆၼႃႇ ဢၼ်ၼႆႉၵေႃႈပၼ်ႁႅင်းၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈႁဝ်းၶႃႈႁဵတ်းပဵၼ်တၢင်းၵၢၼ်တႄႉ ပိူၼ်ႈၵေႃႈဢမ်ႇၸၢင်ႈမႃး ႁဝ်းၵေႃႈဢမ်ႇလူဝ်ႇလႆႈၵူဝ်သင်ဢေႃႈၶႃႈၼေႃႈ။ ပေႃးဝႃႈမၼ်းပဵၼ်တၢင်းၵၢၼ်ၼႆၶႃႈ ၵႃႉၵႃႉၶၢႆၶၢႆ ႁဵတ်းသင်သေဢမ်ႇဝႃႈ ၸၢႆႇၶွၼ်ႇမၼ်းႁဵတ်းၼႆ ၵေႃႈဢမ်ႇလူဝ်ႇၵူဝ်ဝႃႈ ဢၼ်တီႈဝႃႈမၼ်းလူဝ်ႇၵူဝ်ႁဵဝ်ႈၵေႃႈ လႆႈၾၢင်ႉၼႆ မၼ်းမိူၼ်ၸိူင်ႉဝႃႈ ၵူၼ်းဢၼ်တီႈပိူၼ်ႈလွမ်ႁဵတ်းၼၼ်ႉၼႃႇ လွမ်ၵႃႉလွမ်ၶၢႆ ယိပ်းဝႆႉပပ်ႉၶႃႈမိူင်း ဝႂ်ႁႅင်းၵၢၼ်ႁေ ယဝ်ႉၵေႃႈလွမ်ၵႃႉၶၢႆ ဢၼ်ၼႆႉတႄႉ ပေႃးဝႃႈမၼ်းၺႃးမႃးၵေႃႈ မၼ်းၵေႃႈၺႃးတႄႉ ပေႃးဝႃႈဢဝ်ပၵ်းပိူင်ဝႃႈၵေႃႈ မၼ်းသမ်ႉၽိတ်းတႄႉ ၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းတႆးႁဝ်းသုၵ်ႉယူႇၼႆႉ မၼ်းပဵၼ်ၽီမိုဝ်းၶႄႇၶႂၢၵ်ႈမိူင်းႁဝ်းမႃးယူႇၵူႈမိူဝ်ႈၵူႈဝၼ်းယဝ်ႉၼႆၶႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းဝႆႉလွင်ႈၼႆႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉ ဢူဝ်ႈ လီသူၼ်ၸႂ် ပဵၼ်ၸႂ် ပႂ်ႉထွမ်ႇပၼ်ႁႅင်းသေၵမ်းၶႃႈၼေႃႈ။ ၶႃႈၸၢႆးမွၵ်ႇႁွမ် လႆႈၵႂႃႇဢၢၼ်ႇမႅၼ်ႈယၢမ်း ဢၼ်ပဵၼ်ဢီႈသင်ၵေႃႈ ၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ် တီႈပိူၼ်ႈၶူၼ်ႉၶႂႃႉဝႆႉၼႃႇ လွင်ႈဢုပ်ႇဢူဝ်း လွင်ႈငမ်းယဵၼ် မိူဝ်ႈလဵဝ်ၼႆႉ မၼ်းပဵၼ်ႁိုဝ်ၽွင်ႈ ယဝ်ႉၵေႃႈ ၶႄႇၼႆႉ မီးဢႃႇၼႃႇဢေႃးၸႃႇ ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ႁဵတ်းၸိူင်ႉၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယွၼ်ႉသင်လႄႈ လႆႈႁၼ်ၵူၼ်းမိူင်းႁဝ်း ၵမ်ႈၽွင်ႈၼႆႉ ၵမ်ႈၽွင်ႈၵမ်ႈၼမ်ၼေႃႈ ပိူၼ်ႈပေႉ မိူၼ်ၸိူင်ႉဝႃႈႁၼ် ပိူၼ်ႈပေႉႁၼ်လီဢမေႇရိၵၼ်ႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ ပီႈၼွင်ႉႁဝ်းၼေႃႈ ဢၼ်လၢႆပီၼႃႇယူႇၼေႃႈ ပဵၼ် 10 ပီ 20 ပီ လၢႆသိပ်းပီယဝ်ႉၶႃႈယူႇ။ ပေႃးႁဝ်းမႃးလဵပ်ႈႁဵၼ်းတူၺ်းၼႆႉ ဢမေႇရိၵၼ်ႇၼႆႉ ပိူၼ်ႈၸွႆႈမႃးၶႃႈၼႃႇ ဢူဝ်ႈ ၸွႆႈဝႃႈၸွႆႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ဢၼ်ႁဝ်းႁၼ်တႂ်ႈၼႃႈတႂ်ႈတႃၼႆႉၼေႃႈ မၼ်းၸိူင်ႉဝႃႈ ၸုမ်းတူင်ႇဝူင်းၵူၼ်းၼႆႉၼႃႇ ဢၼ်ႁွင်ႉဝႃႈၸုမ်း NGO တီႈဢၼ်ပဵၼ်ၾၢႆႇပၢႆးယူႇလီ ဢၼ်လူင်းပိုၼ်ႉတီႈသေၵေႃႈ ၵႂႃႇထူပ်းပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇၸႅၵ်ႇယႃ ယဝ်ႉၵေႃႈ ၾၢႆႇပၢႆးပိင်ႇၺႃႇ ၸိူင်ႉၼႆၼေႃႈ သွၼ်ပၼ်လိၵ်ႈ ပီႈၼွင်ႉႁႅင်းၵၢၼ်ဝႃႈ ပီႈၼွင်ႉၵူၼ်းဝၢၼ်ႈဝႃႈ သင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ၸုမ်းဢၼ်တူင်ႉၼိုင်ၼႂ်းတူင်ႇဝူင်းၵူၼ်း ၸုမ်းၸွႆႈၸုမ်းထႅမ် ပႃးၸဵမ်ၸုမ်းသိုဝ်ႇလႄႈ ၸိူင်ႉၼႆၼႆႉ ဢမေႇရိၵၼ်ႇၼႆႉ ၸွႆႈၼမ်ၼႃႇလူး။ ပေႃးဝႃႈမႃး ပိူၼ်ႈၼႆႉၸွႆႈမႃးႁိုင်ၼႃႇၼေႃႈ ၵူၺ်းၵႃႈ မိူဝ်ႈတၢင်းပိူၼ်ႈၵေႃႈဢမ်ႇပေႃးႁူႉၶႃႈႁိုဝ်ၼႆ ၽိူဝ်ႇဝႃႈ ပိူၼ်ႈလူတ်းယွမ်းငိုၼ်းတိုၼ်းဝႃႈ ပိူၼ်ႈၵိုတ်းလွင်ႈၸွႆႈဝႃႈ သင်ဝႃႈၸိူင်ႉၼႆ မၼ်းၸင်ႇၵွႆႈပဵၼ်ၶၢဝ်ႇမႃးၸိူင်ႉၼႆၼၼ်ႉၶႃႈၼႃႇ။ ၼၼ်ႉၼႆဝႃႈ ၵွပ်ႈၼၼ် ၵွပ်ႈလၢၵ်ႇလၢႆးၶႃႈၼႃႇ တီႈဢၼ်ပီႈၼွင်ႉႁဝ်းၶႃႈ ႁႅင်းမၢင်ၸိူဝ်းပိူၼ်ႈပေႉ ႁၼ်လီၼႆ ပိူၼ်ႈၸွႆႈၼႃႇၼေႃႈ ၸွႆႈၾၢႆႇပၢႆးပိူင်ၵူၼ်း ၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း မိူၼ်ၸိူင်ႉသိုဝ်ႇၸိူင်ႉၼႆၵေႃႈ ၸွႆႈလူးၼေႃႈ ဢမ်ႇၸႂ်ႈၶႃႈ မိူၼ်ၸိူင်ႉဝႃႈ ပိူၼ်ႈမႃးပၼ်ပၢင်သွၼ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ မိူဝ်ႈပွၵ်ႈၼိုင်ႈၶႃႈၼႃႇ လႆႈႁၼ်မႅၼ်ႈပိူၼ်ႈဝႃႈ ၸုမ်းၼွၵ်ႈမိူင်းၶဝ်ဝႃႈ ၸုမ်းဢၼ်တီႈပိူၼ်ႈတူင်ႉၼိုင်ၼွၵ်ႈမိူင်း ဢဝ်ငိုၼ်းၼွၵ်ႈမိူင်းႁေမႃးတူင်ႉၼိုင်ၼႆႉ ႁၼ်ထိုင်ဝႃႈ မႃးႁဵတ်းႁႂ်ႈတၢင်းယၢမ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၼင်ႇ ပေႃးဝႃႈႁွင်ႉၵူၼ်းၵႂႃႇၶိုၼ်ႈပၢင်သွၼ်ၵေႃႈ ပၼ်ငိုၼ်းၼႃႇၼေႃႈ ပၼ်ငိုၼ်းၵႃႈၼမ်ႉမၼ်းဝႃႈ သင်ဝႃႈၸိူင်ႉၼႆ ႁေၵေႃႈ မၼ်းႁဵတ်းႁႂ်ႈၵူၼ်းဝၢၼ်ႈၼႆႉ ၸပ်းယၢမ်ႈႁေ မၢင်ၵေႃႉၶဝ်ၵေႃႈ ထတ်းသၢင်ႁေဝႃႈၸိူင်ႉၼႆ ႁေၵေႃႈ ဢမ်ႇႁၼ်လီႁဵတ်းၼႆ ၵေႃႈမီးၼႆၼေႃႈ။ ၵူၺ်းၵႃႈဝႃႈ ၼႂ်းတွၼ်ႈၼႆႉၶႃႈၼႃႇ တၢင်းႁၼ်ထိုင်သုၼ်ႇတူဝ်ၶႃႈ ပေႃးတွၼ်ႈၼိုင်ႈၶႃႈၼႃႇ ပေႃးဝႃႈႁဝ်းၶႃႈ ပိူၼ်ႈႁွင်ႉဝႃႈ ဢဝ်တၢင်းပၢႆးဝူၼ်ႉ သတိဝီႇရိယသေၵေႃႈ ဝၢင်းၽႅၼ်လီလီၼႆတႄႉ ၶႃႈႁၼ်ထိုင်ဝႃႈ မၼ်းမီးၽွၼ်းလီၼမ်ၼႃႇၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ မိူၼ်ၸိူင်ႉဝႃႈ မိူဝ်ႈၵူႈပွၵ်ႈ မိူဝ်ႈ 10 ပီ 20 ပီၼႆႉ တႃႇတေပိုတ်ႇႁူင်းႁဵၼ်းၼႆႉၼေႃႈ ႁဝ်းယုၵ်ႉတူဝ်ယၢင်ႇမၼ်း တႃႇႁဝ်းတေပိုတ်ႇႁူင်းႁဵၼ်းၼႆႉ ႁဝ်းၵေႃႈမီးတိုၼ်းမၼ်း ႁဝ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈပိူၼ်ႈယိုၼ်ႈမိုဝ်းၶဝ်ႈမႃးၸွႆႈ ဢူဝ်ႇၶေႇ ပေႃးဝႃႈပိူၼ်ႈမႃးၸွႆႈယဝ်ႉ ႁဝ်းၵေႃႈဢဝ်ငိုၼ်းတိုၼ်းဢၼ်ၼၼ်ႉ ၵႂႃႇသၢင်ႈႁူင်းႁဵၼ်းႁႃႉ သိုဝ်ႉၶိူင်ႈၸႂ်ႉၶူဝ်းတိုဝ်းႁႃႉ သင်ႁႃႉ ႁဵတ်းၸိူင်ႉၼႆ။ မိူဝ်ႈၽွင်းတီႈပိူၼ်ႈၸွႆႈႁဝ်း ပိူၼ်ႈၵမ်ႉထႅမ်ပၼ်ႁဝ်းၼၼ်ႉၼႆ ႁဝ်းၵေႃႈ ၶတ်းၸႂ်ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း ယဝ်ႉၵေႃႈႁႃပၢႆးဝူၼ်ႉ ဢၢႆႇတီးယႃး ပေႃးဝၼ်းၼိုင်ႈမႃး ပိူၼ်ႈၸွႆႈႁဝ်းဝႃႈ သင်ဝႃႈၸိူင်ႉၼႆၼႆ ၼင်ႇႁိုဝ်ႁဝ်းတေယူႇၵႂႃႇလႆႈၼႆ ၼိုင်ႈ သွင် သၢမ် ႁဝ်းတေလႆႈႁိုဝ် ႁိုဝ် ႁႃႉ ႁႃႉ ႁႃႉၼႆ ပေႃးဝၢင်းၽႅၼ်ၸိူင်ႉၼႆၼႆ ဢူဝ်ႈ မၼ်းပိူၼ်ႈတင်ႈတူဝ်ၵၼ်ၵႂႃႇလႆႈၶႃႈၼႃႇ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ မၢင်ပွၵ်ႈမၢင်လႂ်သမ်ႉ မၼ်းတေမီးမိူၼ်ၸိူင်ႉဝႃႈ ပၢႆးဝူၼ်ႉၵူၼ်းႁဝ်း မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၸိူဝ်းသမ်ႉတေဝူၼ်ႉဝႃႈ ပေႃးပိူၼ်ႈၸွႆႈမႃး ႁဝ်းၵေႃႈဢဝ်ငိုၼ်းတီႈပိူၼ်ႈၸွႆႈမႃးၼၼ်ႉၵေႃႈ ၵႂႃႇႁဵတ်းၵႂႃႇသၢင်ႈႁေ ၵႂႃႇႁဵတ်းၵႂႃႇသၢင်ႈႁေ ၵႂႃႇထၢႆႇၶႅပ်းႁႆႈ ထၢႆႇ တႃႇလႆႈငိုၼ်းမႃးၵေႃႈ ႁဵတ်းသၢင်ႈႁေ ထၢႆႇဢဝ် ပေႃးဝၼ်းၼိုင်ႈမႃး ပိူၼ်ႈၸွႆႈဢဝ်ၼႆၵေႃႈ ၵၢၼ်ၵေႃႈဢမ်ႇပဵၼ်ၼေႃႈ ၵေႃႈလႆႈၵိုတ်းၵႂႃႇ ႁဵတ်းၸိူင်ႉၼႆ မၼ်းၵေႃႈမီး။ ဢၼ်ၼႆႉပဵၼ်လွင်ႈလီၶေႃးၶူမ်ၼႆၶႃႈၼေႃႈ။ ၵူၺ်းပေႃးဝႃႈႁဵတ်းတႄႉတႄႉဝႃႈဝႃႈ သႂ်ႇဢဵၼ်သႂ်ႇႁႅင်း ဝၢင်းၽႅၼ်လီလီၼႆ ဢူဝ်ႈ ပဵၼ်ၵၢၼ်ပဵၼ်ငၢၼ်းၵႂႃႇၼေႃႈ။ မၼ်းမိူၼ်ၸိူင်ႉဝႃႈ မိူဝ်ႈတႄႇႁဝ်းဢမ်ႇမီးတိုၼ်းၼႆ ပိူၼ်ႈမႃးလူင်းတိုၼ်းပၼ်ႁဝ်းၼၼ်ႉၼႃႇ ၸွင်ႇမႅၼ်ႈၶႃႈႁိုဝ်။ ၵူၼ်းမၢင်ၸိူဝ်းမၢင်တီႈ ပိူၼ်ႈၵေႃႈဝူၼ်ႉၸိူင်ႉၼႆၵေႃႈ ပိူၼ်ႈၵေႃႈပဵၼ်ၵၢၼ်ၵႂႃႇၵေႃႈမီးၼေႃႈ။ မၢင်ၸိူဝ်းမၢင်တီႈ ဢမ်ႇပေႃးဝၢင်းၽႅၼ်ႁႃႉၼႃႇ ဢမ်ႇၼၼ်ၵေႃႈ မီးလွင်ႈၶွင်ႉၶႃႈ မၢင်ႁဝ်းၵေႃႈဢမ်ႇႁူႉၸွမ်းပိူၼ်ႈၼေႃႈ။ ပေႃးဝႃႈပိူၼ်ႈၸွႆႈၵေႃႈ တိူဝ်ႉၵမ်းလဵဝ်ႁဵတ်းၼႆၼၼ်ႉၼႃႇၼေႃႈ။ ၸွင်ႇပီႈၼွင်ႉၶဝ်ဝႃႈၸိူင်ႉၼၼ်ၶႃႈ။ မႃးထႅင်ႈၶႃႈ ယူႇၵုၼ်ႁဵင်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢူဝ်းႁူဝ်း ပီႈၼွင်ႉၶႃႈ ထွမ်ႇၵၼ်ယူႇတီႈဝဵင်းၵုၼ်ႁဵင်ၼႆၼေႃႈ။ မႃးထႅင်ႈၶႃႈ ယွၼ်ႉၶႄႇၸႂ်ဢမ်ႇလီ လိူဝ်သေၵူၼ်းမိူင်းၶဝ် ၶဝ်ဢမ်ႇဝႆႉၵႃႈၶၼ်ၽႂ် ၼႃႈမဵဝ်းၼိုင်ႈ လင်မဵဝ်းၼိုင်ႈ မိူၼ်ၼင်ႇၵႃႈ ဢေႃႈ မိူၼ်လင်ၵႃ 10 ႁူဝ် ယွၼ်ႉၼေႃႈ ဢမ်ႇၶႃႈ ဢၢၼ်ႇၽိတ်းၵႂႃႇဢိတ်း လင်ၵႃ 10 ႁူဝ် ၼႃႈမၼ်းၼမ်ၼႃႇၼႆၼေႃႈ။ ၽဵင်းၵႂၢမ်းၼႆႉ သူသဵင်ယႂ်ႇၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၶႃႈ ႁဝ်းတႄႉ ပေႃးမိူင်းလႅင်းမႃးၵေႃႈ ၽုၺ်ႇထွမ်ႇၶၢဝ်ႇသၢႆမွၵ်ႇၶမ်းယူႇၵူႈဝၼ်းၶႃႈ။ ဢူဝ်းႁူဝ်း လီတႄႉၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ သူၼ်ၸႂ်ယူႇၶႃႈၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ လႆႈၸႂ်ၶၢဝ်ႇလႄႈ ၶၼ်လႅၵ်ႈငိုၼ်းတႄႉၶႃႈ။ ဢေႃႈ ယူႇမိူင်းလႃးၶႃႈ။ ဢေႃႈ ၸႂ်ႈႁႃႉ ဢူဝ်ႇၶေႇၶႃႈ ပေႃးၼၼ်တႄႉ တေၶတ်းၸႂ်ဢၢၼ်ႇပၼ်ၶႃႈၼေႃႈ ၵူႈဝၼ်း ၵူႈဝၼ်း ႁဵတ်းၸိူင်ႉၼႆၼႃႇ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ ယိၼ်းၸူမ်းတီႈပီႈၼွင်ႉၶႃႈ လႆႈၸႂ်ထွမ်ႇၶၢဝ်ႇၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ လွင်ႈတီႈႁဝ်းၶႃႈ ၼႂ်းႁဝ်းႁႃးပီႈၼွင်ႉၵၼ်ၼႆႉ ႁဝ်းၵေႃႈပၼ်ႁႅင်းၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ တၢင်းႁၼ်ထိုင်သုၼ်ႇတူဝ်ၶႃႈတႄႉ ႁၼ်ထိုင်ဝႃႈ ဢမ်ႇဝႃႈတေႁဵတ်းၼႃႈသၢင်ႈ ႁဵတ်းသၢင်ႈၼႃႈၵၢၼ်တၢင်းငၢၼ်းၾၢႆႇလႂ်ဝႆႉယူႇၵေႃႈယဝ်ႉဝႃႈ တႅၼ်းတီႈႁဝ်းၶႃႈတေၵုမ်ႇမၼ်းၼႄၵၼ်ယူႇတိၵ်းတိၵ်းၼႆႉ ႁဝ်းလူဝ်ႇပၼ်ႁႅင်းၵၼ်ၶႃႈၼေႃႈ။ ပၼ်ႁႅင်းၵၼ်ၼႆၼေႃႈ ပၼ်ႁႅင်းၵၼ်ၵႂႃႇ ပၼ်ႁႅင်းၵၼ်မႃး ႁဵတ်းၸိူင်ႉၼႆၼႃႇ ႁႂ်ႈမၼ်းပေႃးလီလိူဝ်ဢွၼ်တၢင်းလိူဝ်သေၵဝ်ႇ ႁႂ်ႈမၼ်းပေႃးတိူဝ်းၶိုၼ်ႈယႂ်ႇမႂ်ႇသုင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ၼႂ်းဝၼ်းမိူဝ်ႈၼႆႉ သင်ဝႃႈၶေႃႈၵႂၢမ်း ၶွမ်းမႅၼ်ႉ တၢင်းႁၼ်ထိုင်ဢၼ်လႂ်တီႈဝႃႈ မၼ်းတူၵ်းႁူင်ႈတူၵ်းႁၢႆၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။